မိူင်းတႆးၼႆႉ ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ လၢမ်းၽႄႈၼၼ်ႉမႃး တေႃႇထိုင်ယၢမ်းလဵဝ် ၵူၼ်းမိူင်းပႆႇထၢင်ႇႁၢင်ႈတူင်ႉၼိုင်သင်လီငၢမ်း။ ဝၢႆးသိုၵ်းယိုတ်းမိူင်းသေ ပၢင်တိုၵ်းၵေႃႈလိူင်ႇၼမ် ယိင်ႈၶႅၼ်းႁဵတ်းႁႂ်ႈမိူင်းသုၵ်ႉ ၵူၼ်းမိူင်းၵုမ်ႇလႆႈၵူဝ်ႁႄ ၸုမ်းၼၼ်ႉၸုမ်းၼႆႉ။ မိူၼ်ၼင်ႇပွႆးလၢမ်း ပွႆးၵိၼ် ပွႆးလူႇတႄႉ ၸတ်းလႆႈၽွင်ႈယူႇသေတႃႉ ပေႃးပဵၼ်ပၢင်ပၼ်တၢင်းႁူႉ ပၢင်သွၼ်ပူၵ်းပွင်ၵူၼ်းၼုမ်ႇၼႆ ဢမ်ႇထၢင်ႇႁၢင်ႈ။ ၼႂ်းပီ 2026 ၼႆႉ သၢႆငၢႆဝၢၼ်ႈမိူင်း ပၼ်မႃးၽွင်ႈယဝ်ႉလႄႈ တူင်ႇၵူၼ်းၼႂ်းမိူင်းတႆး မၢင်ဢွင်ႈတီႈ ဢဝ်တိုဝ်ႉတၢင်းလီသေ မီးလွင်ႈတူင်ႉၼိုင် တႃႇပူၵ်းပွင်ၼႂ်းဝၢၼ်ႈၼႂ်းၶူင်ႇမႃး။ မိူၼ်ၼင်ႇတီႈၸႄႈဝဵင်းမူႇၸေႊၼႆႉ မိူဝ်ႈလဵဝ် ပိုတ်ႇသွၼ်ဝႆႉ ပၢင်သွၼ်လိၵ်ႈလၢႆးလႄႈ ၾိင်ႈငႄႈၾိင်ႈထုင်းတႆး ၶၢဝ်းၾူၼ် တႃႇလုၵ်ႈလၢၼ်တႆး တေသိုပ်ႇႁၵ်ႉသႃၾိင်ႈငႄႈလႄႈ လိၵ်ႈလၢႆးတႆးၵႂႃႇၼႆယူႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပၢင်သွၼ်လိၵ်ႈလၢႆးလႄႈ ၾိင်ႈငႄႈၾိင်ႈထုင်းတႆး ၶၢဝ်းၾူၼ် တီႈမူႇၸေႊၼႆႉ ယၢမ်ႈၸတ်းမႃး ပီယၢဝ်းၶၢဝ်းႁိုင် လႆႈမႃးၵိုတ်းယင်ႉပႅတ်ႈ ၽွင်းမိူဝ်ႈပၢၼ်တၢင်းပဵၼ်ၶူဝ်ႇဝိတ်ႉလၢမ်းၽႄႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းမႃး တေႃႇထိုင်ယၢမ်းလဵဝ်။ ၽွင်းငဝ်းလၢႆးဝၢၼ်ႈမိူင်းဢမ်ႇၼိမ်ၼႆႉ ယွၼ်ႉမီးပိူင်ဢွၵ်ႇမႃးဝႃႈ တေဢမ်ႇလႆႈၶွၼ်ႈတူမ်ႈၵၼ် တေဢမ်ႇလႆႈသဵင်လင်တႄႇၵႂႃႇ ၸိူဝ်းၼႆႉ မီးလွင်ႈႁၢမ်ႈၵၼ်မႃးလႄႈ ၸင်ႇႁႃလႆႈပိုတ်ႇသွၼ်လိၵ်ႈလၢႆးတႆးၵၼ်ၶိုၼ်း ၼႂ်းပီ 2025-26 ၶၢဝ်းတၢင်း 2 ပီၼႆႉ။ ၼႂ်းပီ 2026 ၼႆႉၵေႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းမူႇၸေႊ ႁႃတိုဝ်ႉတၢင်းသေ ၸတ်းပိုတ်ႇပၢင်သွၼ်လိၵ်ႈတႆးထႅင်ႈႁႂ်ႈလႆႈ။ ၼႂ်းၵႄႈငဝ်းလၢႆးၵၢၼ်မိူင်းဢမ်ႇၼိမ် ၼႂ်းၵႄႈငဝ်းလၢႆးပၢႆးမၢၵ်ႈမီးၵပ်းၵိၼ်း လွင်ႈႁူမ်ႇလူမ်ႈဢမ်ႇမီး ၸိူဝ်းၼႆႉ ၼင်ႇႁိုဝ်ၵူၼ်းၼုမ်ႇၼႂ်းပွၵ်ႉၼႂ်းယွမ်ႇ ပေႃးတေဢမ်ႇၶၢတ်ႇတိုဝ်ႉတၢင်း လႆႈႁဵၼ်းလႆႈသွၼ်ဢဝ်ၾိင်ႈလႄႈ လိၵ်ႈလၢႆးၸဝ်ႈၵဝ်ႇၼၼ်ႉ ႁႃတိုဝ်ႉတၢင်းသေ ပိုတ်ႇသွၼ်မႃး ဢမ်ႇဝႃႈတေပဵၼ်ၶၢဝ်းမႆႈ ၶၢဝ်းၾူၼ် ၶၢဝ်းၼႂ်းဝႃႇ ၸိူဝ်းၼႆႉၵေႃႈ ယင်းပိုတ်ႇသွၼ်မႃး။ ပေႃးလႆႈၸတ်းမႃး ၶပ်ႉၶပ်ႉတၢမ်းတၢမ်းတႄႉ ၼႂ်းပီ 2026 ပၢင်သွၼ်လိၵ်ႈလၢႆးလႄႈ ၾိင်ႈငႄႈတႆး ၶၢဝ်းၾူၼ်ၼႆႉ ပဵၼ်မွၵ်ႈပွၵ်ႈၵမ်း 50 ပၢႆယဝ်ႉ။ ၽူႈတူင်ႉၼိုင်ၼႂ်းၵေႃလိၵ်ႈလၢႆးမူႇၸေႊလၢတ်ႈ။ ပၢင်သွၼ်ၶၢဝ်းၾူၼ်တီႈမူႇၸေႊၼႆႉ တေၽႄဝႆႉပဵၼ်သၢမ်တွၼ်ႈ။ ၼိုင်ႈ လိၵ်ႈလၢႆးတႆး၊ သွင် ၾိင်ႈငႄႈၾိင်ႈထုင်းတႆးလႄႈ သၢမ် ပူၵ်းပွင်ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ။ ၸင်ႇၼၼ်လႄႈ မိူဝ်ႈတႄႇသွၼ်ၶၢဝ်းတၢင်း 1 လိူၼ်ၼႆႉ ပိူင်လူင်တေသွၼ်ပၼ်လိၵ်ႈလၢႆးၵူၺ်း။ ၼႂ်းတွၼ်ႈၼႆႉ ၼင်ႇႁိုဝ်လုၵ်ႈႁဵၼ်း ပေႃးတေဢမ်ႇၶၢၼ်ႉဢမ်ႇမိူဝ်ႇၼၼ်ႉ တေၸိမ်သွၼ်ပၼ်ပႃး လၢႆးႁွင်ႉၵႂၢမ်းတူၵ်းသူး ၸိူဝ်းၼႆႉ။ လိူၼ်ၼႃႈမႃးတႄႉ ၸင်ႇသိုပ်ႇသွၼ်ပၼ်ပႃး လၢႆးၵႃႈၵွင် ႁႆႇၵွင် လၢႆးၵႃႈၼူၵ်ႉၵႃႈတူဝ်း ၸဵမ်ၸိူဝ်းၼႆႉ ဝႃႈၼႆ။ ပိူင်လူင်မၼ်း ၼႂ်းၶၢဝ်းၾူၼ်ၼႆႉ ယိူင်းၸူးၵူၼ်းၼုမ်ႇ ဢႃႇယု 16 ပီၶိုၼ်ႈၼိူဝ် ပေႃးဢဝ်ၵၢၼ်ႁဵၼ်းၼႂ်းႁူင်းႁဵၼ်းလူင်ပွင်ၸိုင်ႈဝႃႈၵေႃႈ တီႈဢေႇသုတ်း ႁႂ်ႈထိုင်ၸၼ်ႉသုင် ႁိုဝ်ဢမ်ႇၼၼ် ၸၼ်ႉ 12 ယၢမ်းလဵဝ် ႁိုဝ်ဢမ်ႇၼၼ် ပူၼ်ႉၸၼ်ႉသုင်ယဝ်ႉ။ တႃႇပဵၼ်မႃးပၢင်သွၼ်ၼႆႉၵေႃႈ မေႃသွၼ်ၸိူဝ်းပဵၼ်ၽူႈၶဝ်ႈၸုမ်းၵေႃလိၵ်ႈလၢႆး လႆႈၶတ်းၸႂ်သႂ်ႇၶေႃး လႆႈမႅင်ႇၸႅၵ်ႇပၼ်ၶၢဝ်းယၢမ်း။ ၸိူဝ်းလူင်ႉလႅၼ်ႇၾၢႆႇလိၵ်ႈလၢႆးၵေႃႈ သွၼ်ပၼ်လိၵ်ႈလၢႆး၊ ၸိူဝ်းၵတ်ႉၼႂ်းတွၼ်ႈလၢႆးၵႃႈၼႆႉၵေႃႈ ပူင်သွၼ်တၢင်းၵႃႈ ႁႂ်ႈမႅၼ်ႈလွၵ်းမႅၼ်ႈပိူင်မၼ်း။ လိူဝ်ၼၼ်ႉ ၼင်ႇႁိုဝ်ၵူၼ်းၼုမ်ႇၸိူဝ်းမႃးလဵပ်ႈႁဵၼ်း တေႁူႉပွင်ႇၸႂ်ၼိူဝ်ပၵ်းပိူင်မၢႆမီႈ ဢၼ်ၶဝ်ႈတၢင်းတိုဝ်းၼႂ်းၵူႈဝၼ်းဝၼ်းလႄႈသင် ၵၢၼ်ၸွႆႈၶႅၵ်ႇလီပၢင်ၸႃႉၸိူဝ်းၼႆႉၼႆၵေႃႈ တေသႂ်ႇၼႂ်းၶၵ်ႉတွၼ်ႈၵၢၼ်ႁဵၼ်းၵၢၼ်သွၼ်ၵႂႃႇ။ ၼင်ႇႁိုဝ်ၵူၼ်းၼုမ်ႇပေႃးတေမေႃႁၼ်ၵႃႈၶၼ်တူင်ႇၵူၼ်း ႁႂ်ႈမေႃၸွႆႈၵၼ် ပေႃးမေႃၸွႆႈမေႃထႅမ်ၵၼ်ၼႆ ၼႂ်းငဝ်းလၢႆးဝၢၼ်ႈမိူင်းဢမ်ႇၼိမ် ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၵိၼ်းၵၼ်ယူႇၼႆႉ ၸၢင်ႈလူတ်းယွၼ်ႇလႆႈ ၵႃႈၸႂ်ႉၸၢႆႇ ၼႂ်းလၢႆၶၵ်ႉတွၼ်ႈလႆႈၼႆ ၸၢႆးသၢႆၸေႃႇမိူင်း ၽူႈၼမ်းၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမူႇၸေႊ လၢတ်ႈၼႄၼင်ႇၼႆ။ လွင်ႈၶႂ်ႈမေႃၸွႆႈထႅမ်ၵၼ်ၸိူင်ႉၼၼ်ၼေႃႈ တိုၼ်းတေလႆႈႁူႉပိုၼ်ၽွၼ်း ၼႂ်းဝၢၼ်ႈၼႂ်းသူၼ်ၸိူင်ႉၼႆ ႁဝ်းၶႃႈၵေႃႈ တေလႆႈသႂ်ႇပႃးလွၵ်းလၢႆးမၼ်း ၼင်ႇႁိုဝ်ၶဝ်တေႁူႉၵႃႈၶၼ်မၼ်းၸိူင်ႉၼၼ်ၼႃႇ။ ႁဝ်းၶႃႈတေလႆႈႁႃလၢႆးတၢင်းၼႆႉ ၸိမ်သႂ်ႇဢဝ်ၸိူင်ႉၼႆၶႃႈဢေႃႈ။ တၢင်းယိူင်းဢၢၼ်း ဢၼ်သွၼ်လိၵ်ႈလၢႆးတႆးၼႆႉ ၸဵမ်ပိုင်းၵေႃႈ တႃႇတႆးၵူႈတီႈတီႈ ႁူႉပွင်ႇၵႂၢမ်းတႆး လိၵ်ႈတႆး ႁႂ်ႈမိူၼ်ၵၼ် ႁႂ်ႈၵပ်းသိုပ်ႇၵပ်းသၢၼ်ၵၼ်လႆႈ။ ၵူၺ်းၵႃႈ ပပ်ႉႁဵၼ်းလိၵ်ႈတႆးသမ်ႉ ဢွၵ်ႇမႃးလၵ်းသုတ်ႇမၼ်းၼမ်ၼႃႇ။ ပေႃးပဵၼ်လႆႈတႄႉ ၶႂ်ႈႁႂ်ႈဢဝ်ပပ်ႉႁဵၼ်းလိၵ်ႈတႆး ဢၼ်ငဝ်ႈငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တႅပ်းတတ်းဝႆႉ တႃႇႁဵၼ်းသွၼ်ၼၼ်ႉ ၸႂ်ႉတိုဝ်းၸင်ႇလီ ၸင်ႇတေၶဝ်ႈဢွၵ်ႇၵၼ်လႆႈ ၸင်ႇတေမႅၼ်ႈႁွႆးလဵဝ်ၵၼ်ၼႆ ၸၢႆးသၢႆၸေႃႇမိူင်း ၽူႈၼမ်းၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းမူႇၸေႊ လၢတ်ႈဝႆႉၼင်ႇၼႆ။ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵူႈတီႈတီႈ တႆးၵူႈမိူင်းမိူင်း တိုၼ်းတေလႆႈႁဵတ်းၸွမ်းလၢၼ်ႉ ဢၼ်ဝႃႈ ငဝ်ႈငုၼ်းႁဝ်း တႅပ်းတတ်းဝႆႉပၼ်ဢဝ်ၶႃႈ။ ႁဝ်းၸင်ႇဝႃႈ ၶႂ်ႈသွၼ်ၸိူင်ႉႁိုဝ်သွၼ် မီးမူႇမီးပိူင်ၼေႃႈ ၶူင်သၢင်ႈႁၢင်ႈၽၢင်မၼ်းၼႆႉ သွၼ်ၸိူင်ႉၼႆ ႁဝ်းဝႃႈ ပေႃးႁဵတ်းၼၼ်သွၼ် ႁဝ်းဝႃႈ ႁဝ်းၶႃႈတေပွင်ႇၵၼ်ၵူႈၵေႃႉယူႇႁႃႉၼႆၶႃႈဢေႃႈ။ လွင်ႈယိူင်းဢၢၼ်းႁဝ်းဝႃႈ တႆးၵူႈၵေႃႉ တႆးၵူႈတီႈ ႁႂ်ႈႁူႉပွင်ႇလိၵ်ႈလၢႆးတႆး လၢတ်ႈၵႂၢမ်းၵေႃႈ ႁႂ်ႈပွင်ႇၵၼ် တႅမ်ႈၵေႃႈ ႁႂ်ႈပွင်ႇၵၼ်ၼႆ ၸွင်ႇႁဝ်းတေထိုင်လႆႈယိူင်းမၢႆဢၼ်ၼၼ်ႉၼႆၶႃႈဢေႃႈ။ ပေႃးႁဝ်းၵတ်ႉႁူႉၽႂ်တၢင်းမၼ်းဝႆႉၸိူင်ႉၼၼ်ၶႃႈၼႃႇ။ ပၢင်သွၼ်လိၵ်ႈလၢႆးလႄႈ ၾိင်ႈငႄႈၾိင်ႈထုင်းတႆး ၶၢဝ်းၾူၼ်ၼႆႉ တႄႇပိုတ်ႇမႃး မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ပိုတ်ႇသွၼ်ပၼ်တီႈႁူင်းႁေႃၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမူႇၸေႊ ပွၵ်ႉၸၢၼ်း။ လုၵ်ႈႁဵၼ်းမီး 45 ၵေႃႉ ၸိူဝ်းႁူႉတူၵ်းလိုၼ်းၵေႃႈတေမီးလႄႈ ၸၢင်ႈၶဝ်ႈမႃးႁဵၼ်းထႅင်ႈတၢင်းလင်ၵေႃႈမီး ဝႃႈၼႆ။ ၾၢႆႇၼိုင်ႈၵေႃႈ ပွတ်းတၢင်းၸႄႈဝဵင်းမူႇၸေႊၼႆႉ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၵေႃႈ ၼမ်ႉၸႂ်ႁၵ်ႉႁွမ်ၸွႆႈထႅမ်တူင်ႇၵူၼ်း မီးတဵမ်ထူၼ်ႈၵၼ်ၵူႈၵေႃႉ။ ၸင်ႇၼၼ်လႄႈ ပၢၼ်မႂ်ႇၼႆႉၵေႃႈ ၶႂ်ႈႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇ မေႃၶဝ်ႈဢွၵ်ႇၵၼ် မေႃႁူမ်ႈၵၼ်ႁဵတ်းသၢင်ႈတူင်ႉၼိုင် တႃႇလိၵ်ႈလၢႆး တႃႇၾိင်ႈငႄႈၾိင်ႈထုင်းတႆးၵႂႃႇၼၼ်ႉ လူဝ်ႇလႆႈမီးပၢင်ၽိုၵ်းၽွၼ်ႉပၼ်ၼမ်ၼမ်။ ဢမ်ႇၵွမ်ႉၵူၺ်းတီႈမူႇၸေႊၵူၺ်း တၢင်ႇဝၢၼ်ႈတၢင်ႇဝဵင်းၵေႃႈ ၵႃႈၼင်ႇပွင်ပဵၼ်လႆႈၼၼ်ႉ ၵိုင်ႇလီႁႃတိုဝ်ႉတၢင်းပူၵ်းပွင်ပၼ်လုၵ်ႈဢွၼ်ႇၵူၼ်းၼုမ်ႇတႆးၵႂႃႇၼမ်ၼမ်ယူႇၼႆ ၽူႈၶဝ်ႈၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆးမူႇၸေႊၵေႃႉၼိုင်ႈ လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။